မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေႃႈၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း မိူဝ်ႈဝႃးၵၢင်ၶိုၼ်းလိုၵ်ႉၼႆႉ ၵူၼ်းမိူင်းၶႅမ်ႇပူဝ်းတီးယႃးၼႆႉၵေႃႈ ဢွၼ်ၵၼ်ပၢႆႈၽေးၶႃႈၼေႃႈ။ ယွၼ်ႉပိူဝ်ႈဝႃႈ ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆႉၼႆ လီမႆႈၸႂ်ဝႆႉၼႆသေလႄႈ ၼင်ႇႁိုဝ်တေမီးလွင်ႈႁူမ်ႇလူမ်ႈၼၼ်ႉၼႆ ၵူၼ်းဝၢၼ်ႈၸိူဝ်းဢၼ်ယူႇသၢင်ႈသဝ်းဝႆႉယူႇတီႈတၢင်းပွတ်းတွၼ်ႈလႅၼ်လိၼ်ၼႆႉၵေႃႈ ဢွၼ်ၵၼ်ငိူင်ႉပၢႆႈယူႇတီႈလွတ်ႈၽေးၼႆၶႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ၵူၼ်းၼုမ်ႇမိူင်းႁူမ်ႈတုမ်ၶႃႈၼေႃႈ တွႆႇမူၺ်းပေႉၶႃႈ။ ႁဵဝ်ၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ ဢေႃႈ မၼ်းၸၢႆးၼႆႉၵေႃႈ တေလႆႈဝႃႈပဵၼ်ၵေႃႉႁႅၵ်ႈၼႂ်းမိူင်းႁူမ်ႈတုမ် ပေႃးယဝ်ႉၵေႃႈ ပဵၼ်ၵေႃႉႁႅၵ်ႈတၢင်းပွတ်းတွၼ်ႈၵုၼ်ဢေးသျႃးပႃး ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ဢွၼ်တၢင်းလိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၵမ်းလဵဝ်ယဝ်ႉၼႆၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၶိုၼ်းလိုၵ်ႉ 10 မူင်းပၢႆ ၸိူင်ႉၼႆယဝ်ႉၼႃႇ ၵူၼ်းဝၢၼ်ႈၵူၼ်းမိူင်းၶႅမ်ႇပူဝ်းတီးယႃးၼႆႉ ၸိူဝ်းၶဝ်ၼႆႉၵေႃႈ ဢွၼ်ၵၼ်ပၢႆႈငိူင်ႉယူႇတီႈလွတ်ႈၽေးၼႆၶႃႈဢေႃႈ။ ၵူၼ်းဝၢၼ်ႈၼႆႉတႄႉၵေႃႈ မၢင်ၸိူဝ်းၼႆႉ ၸိူဝ်းၶဝ်ယူႇဝႆႉတီႈၼႂ်းၸႄႈဝဵင်းၸၢမ်သၢၼ် လႄႈတင်းၸႄႈဝဵင်းတပရဵင်းပသၢတ်ႇ ဢၼ်မီးဝႆႉယူႇတီႈၸႄႈတွၼ်ႈၽြႃးဝိႁၢၼ်ၼႆၶႃႈ။ ၸိူဝ်းၶဝ်ၼႆႉၵေႃႈ ဢွၼ်ၵၼ်ငိူင်ႉပၢႆႈ ၽွင်းယၢမ်းၵၢင်ၶမ်ႈၵၢင်ၶိုၼ်းၵမ်းလဵဝ်ၶႃႈၼေႃႈ ပိူဝ်ႈၵႂႃႇယူႇတီႈဢၼ်လွတ်ႈၽေးၼႆၶႃႈဢေႃႈ။ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈၵေႃႈ မီးလွင်ႈၶဵင်ႈၶႅင်ၶိုၼ်ႈမႃး ႁဵတ်းၸိူင်ႉၼႆ ႁဵတ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းပွတ်းပွတ်းဢွၼ်ႇ မွၵ်ႈၵႃႈၼႆႉၵူၺ်းၼႆၶႃႈၼေႃႈ။ ၶမ်ႈဝႃးၵၢင်ၶိုၼ်းၼႃႇ ပီႈၼွင်ႉ ငဝ်းလၢႆးတေသိုပ်ႇပဵၼ်ႁိုဝ်ၵေႃႈ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတီႈလိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၼႂ်းပိုၼ်ႉတီႈၶႃႈၼေႃႈ ပေႃးဝႃႈပဵၼ်တီႈမိူင်းထႆးမိူင်းတႆးတႄႉၵေႃႈ တေပဵၼ်ဝၼ်းထီႉ 7 ၼၼ်ႉၶႃႈၼႃႇၼႆႉ ၵေႃႈမီးၸိုဝ်ႈႁွင်ႉဝႃႈ ၸူဝ်ႇသျူဝ်ႇဝႅၼ်ႇၼႆၼေႃႈ ပဵၼ်ၵူၼ်းမိူင်းႁူမ်ႈတုမ် လႄႈတင်း ဢလႅၵ်ႉသၼ်ႇတႃႇၼႆၶႃႈ ပဵၼ်ၵူၼ်းမိူင်းပရႃႇၸိလ်းၶဝ်ၼႆႉၵေႃႈ တွႆႇမူၺ်းၵၼ်တီႈပၢင်ၶႅင်ႇ ဢၼ်ၸတ်းႁဵတ်းတီႈ T-Mobile Arena ၼႆၼေႃႈ ဢၼ်မီးဝႆႉယူႇတီႈဝဵင်းလူင် လၢတ်ႉဝီးၵၢတ်ႉ မိူင်းဢမေႇရိၵႃးၼႆၶႃႈ။ ႁဵတ်းၼၼ်ႁဵဝ်ၵေႃႈ ဢၼ်ပဵၼ် ၸူဝ်ႇသျူဝ်ႇဝႅၼ်ႇ ပေႃးၶႃႈဢွၵ်ႇသဵင်ၸိုဝ်ႈၽိတ်းၶႂၢင်းပၼ်ဢိတ်းၼိုင်ႈၶႃႈ ၵူၼ်းမိူင်းႁူမ်ႈတုမ်တွႆႇပေႉသေၵေႃႈ တေလႆႈဝႃႈသၢင်ႈၸိုဝ်ႈသဵင်ပၼ်မိူင်းႁူမ်ႈတုမ်တႄႉတႄႉဝႃႈဝႃႈၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းၸၢႆးၼႆႉၵေႃႈ ယိပ်းတင်းၸွမ်ပိဝ်မိူင်းႁူမ်ႈတုမ်ႁဵဝ်ၵေႃႈၼႄ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢႆးၼႆႉ ဢႃႇယုမီး 24 ပီၶႃႈ ပဵၼ်ၸၢဝ်းၶိူဝ်းၶျၢင်းၼၼ်ႉၼႃႇၼေႃႈ။ ယၢမ်းလဵဝ်တႄႉၵေႃႈ ယူႇဝႆႉတီႈမိူင်းဢမေႇရိၵႃးဝႃႈၼႆၶႃႈဢေႃႈ။ ဢၼ်တီႈမၼ်းၸၢႆးတွႆႇပေႉပွၵ်ႈၵမ်းၼႆႉၼႆႉၶႃႈၼႃႇ တေလႆႈဝႃႈပဵၼ်ၶျႅမ်ႉ UFC ၵေႃႉႁႅၵ်ႈၶွင်ၵူၼ်းမိူင်းႁူမ်ႈတုမ်ၼေႃႈ ယဝ်ႉၵေႃႈပဵၼ်ၶျႅမ်ႉ UFC ၽူႈၸၢႆးၵေႃႉႁႅၵ်ႈၶွင်ဢေးသျႃးၶႃႈ ဢေးသျႃးၶႃႈၼႃႇ တီႈပဵၼ်ၵူၼ်းၵိူတ်ႇတီႈၼႂ်းဢေးသျႃး ယဝ်ႉၵေႃႈတွႆႇပေႉၼႆႉ မၼ်းၸၢႆးၼႆႉ ပဵၼ်ၵေႃႉႁႅၵ်ႈဝႃႈၼႆၼႃႇ ပီႈၼွင်ႉၶႃႈ။ ပဵၼ်ၸၢႆးၵေႃႉႁႅၵ်ႈၶွင်ဢေးသျႃး ႁဵတ်းၼႆၶႃႈဢေႃႈ။ လႄႈပဵၼ်ၶျႅမ်ႉ UFC ၵေႃႉႁႅၵ်ႈတီႈၵိူတ်ႇၼႂ်းပီ 2000 ၼႃႇ ယဝ်ႉၵေႃႈပဵၼ်ၶျႅမ်ႉ UFC ဢႃႇယုလဵၵ်ႉတီႈသုတ်း ပဵၼ်ဢၼ်တပ်ႉမၢႆ 2 ၶွင် UFC ႁဵတ်းၸိူင်ႉၼႆဢေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ မၼ်းၸၢႆးၼႆႉတႄႉၵေႃႈ တေလႆႈဝႃႈလႆႈၶျႅမ်ႉၶႃႈၼေႃႈ လႆႈရၢင်းဝၼ်းၼႆႉၶႃႈၼႃႇ တွၼ်ႈဢႃႇယု 24 ပီ 57 ဝၼ်း ႁဵတ်းၸိူင်ႉၼႆဢေႃႈ။ ၵေႃႈပဵၼ်ၶၢဝ်ႇငၢဝ်းလိုဝ်းလင်ဝႆႉယူႇ ၽွင်းယၢမ်းလဵဝ်ၼႆႉၶႃႈၼႃႇ။ ၵူၼ်းမိူင်းႁူမ်ႈတုမ်ၵေႃႈပဵၼ် ဢွၼ်ၵၼ်ႁူမ်ႁူမ်ၸူမ်းၸူမ်း ၸွမ်းမၼ်းၸၢႆး ပဵၼ်တႄႉပဵၼ်ဝႃႈ ႁဵတ်းၼႆၶႃႈၼေႃႈ။ ၵေႃႈသၢင်ႈၸိုဝ်ႈသၢင်ႈသဵင်ပၼ်မိူင်းႁူမ်ႈတုမ် တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ပိူၼ်ႈၵေႃႈဢွၼ်ၵၼ်ဝႃႈ ဢူဝ်း ၵူၼ်းမိူင်းႁူမ်ႈတုမ်ၵေႃႈ ၵတ်ႉၶႅၼ်ႇၼမ်ၼႃႇလူးၼႆႉ ႁဵတ်းၼႆၼႃႇ။ လွင်ႈၼႆႉၼႃႇ ပီႈၼွင်ႉႁဝ်းၶႃႈ တီႈဢၼ်လႆႈၸႂ်တူၺ်း UFC လွင်ႈလဵၼ်ႈႁႅင်း ဢမ်ႇၼၼ် လွင်ႈတွႆႇမူၺ်း လွင်ႈႁၢင်ႈၸိူဝ်းၼႆႉ ၶႅၼ်းတေႁူႉၸၵ်းလီၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ႁူမ်ၸူမ်းၸွမ်းၼႆၶႃႈၼႃႇ။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ တွၼ်ႈၼႆႉတႄႉၵေႃႈ မီးမွၵ်ႈၵႃႈၼႆႉၵူၺ်းၼႆၶႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈၼေႃႈ တွင်ႈတၵ်ႉၵၼ်မႃးလႆႈၶႃႈ ဢုပ်ႇဢူဝ်းၵၼ်လႆႈၶႃႈၼႃႇ ပီႈၼွင်ႉၶႃႈ။ တေလႆႈဢမ်ႇငဝ်ၼႆၶႃႈၼေႃႈ ႁဝ်းၶႃႈယူႇ ၵေႃႉတီႈၵေႃႉဝၢၼ်ႈၵေႃႉမိူင်း တွင်ႈတၵ်ႉၵၼ်လႆႈၼႆၶႃႈ။ တီႈၼႂ်းၶွမ်းမႅၼ်ႉ တီႈႁိူၼ်းသီလိူင်တႄႉၶႃႈ ဢၢၼ်ႇၶႃႈၼႃႇ ၶႃႈဢၢၼ်ႇယူႇ ဢၢၼ်ႇပၢႆးယူႇ ဢၢၼ်ႇယူႇ ႁဵတ်းၼႆၼၼ်ႉၼႃႇ ဢၢၼ်ႇႁႅင်းဝႃႈ ဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆၼႆၶႃႈဢေႃႈ။ ႁပ်ႉထွမ်ႇသၢႆမွၵ်ႇႁွမ်ယူႇၵူႈဝၼ်းၶႃႈ ယိၼ်းၸူမ်းပၼ်ႁႅင်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ။ ၼွင်ႉၶမ်းသႃႇႁဝ်းၶႃႈ တႅမ်ႈမႃး ႁၼ်ပီႈႁဝ်းတၢင်ႇတီႈၼႂ်းႁိူၼ်းသီသွမ်ႇ ၵူၼ်းၵေႃႈႁၢင်ႈလီ တီႈလႄႇၵေႃႈႁၢင်ႈလီ ဢေႃႈ ဝႃႈၼၼ်ၼေႃႈ။ ယိၼ်းလီယိၼ်းၸူမ်းၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ ႁွတ်ႈထိုင်မႃးၶိင်ႇၶၢဝ်းၵတ်းယဝ်ႉၼေႃႈ ပဵၼ်ၶိင်ႇၶၢဝ်းတီႈဢၼ်ပိူၼ်ႈလႄႇပိူၼ်ႈဢႅဝ်ႇၶႃႈၼႃႇ။ မၢင်တီႈၼႆႉ ပိူၼ်ႈၵေႃႈလိုဝ်ႈၵၢၼ်လိုဝ်ႈငၢၼ်းၵၼ် ဢူဝ်း လၢႆမိုဝ်ႉလၢႆဝၼ်း ႁႄႉၵေႃႈၵႂႃႇဢႅဝ်ႇႁၢင်ႈဝႆႉၼႆၼေႃႈ။ တီႈၼိဝ်းယွၵ်ႉၼႆႉ ပိူၼ်ႈၵေႃႈမႃးဢႅဝ်ႇၵၼ်ၼမ်ၼႃႇၶႃႈ။ ၶၢဝ်းၼႆႉၼႃႇ လိူၼ် 12 ၼေႃႈ ၶဝ်ႁွင်ႉဝႃႈ တီႇသႅမ်ႇပႃႇ ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်လၢႆလၢႆတီႈၵေႃႈ ၶဝ်ၵေႃႈတႄႇႁၢင်ႈၶိူင်ႈဢဝ်ဝႃႈ ပဵၼ်ၾႆးႁၢင်ႈ လီႁၢင်ႈငၢမ်း ၸွမ်းသႅင်ၸွမ်းႁၢင်ႈၸိူင်ႉၼႆ ပဵၼ်ၵေႃႈႁၢင်ႈၶိူင်ႈၶရိတ်ႉသမတ်ႉ တူၼ်ႈၶရိတ်ႉသမတ်ႉ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ပေႃးႁဝ်းၵႂႃႇတွတ်ႈၶႅပ်းပၼ်လွင်ႈႁူမ်ႇလူမ်ႈ လုမ်းႁဝ်းၸွင်ႇတေငမ်းယဵၼ်ထူၼ်ႈၶႃႈၼေႃႈ။ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၵေႃႈဢမ်ႇႁူႉ ပေႃးဝႃႈၵႂႃႇတွတ်ႈၶႅပ်းၵၢင်ၸႂ် ၸွင်ႇတေမီးလွင်ႈႁူမ်ႇလူမ်ႈၼႆ ၶႂ်ႈဝႃႈႁဵတ်းၸိူင်ႉၼႆၶႃႈ။ ဢၼ်ၼႆႉတႄႉၵေႃႈ ၶႃႈႁဝ်းၶႂ်ႈပၼ်တၢင်းၶႆႈၸႂ်ဝႃႈ ပီႈၼွင်ႉၶႃႈၵေႃႈ တူၺ်းငဝ်းလၢႆးၼႂ်းပိုၼ်ႉတီႈၼၼ်ႉၶႃႈၼေႃႈ။ ပီႈၼွင်ႉၶႃႈ တီႈယူႇၼႂ်းဢိူင်ႇဝၢၼ်ႈပိုၼ်ႉတီႈၼႆႉ တေႁူႉလီလိူဝ်သေပိူၼ်ႈၼႆၶႃႈၼေႃႈ ဝႃႈငဝ်းလၢႆးၼႂ်းပိုၼ်ႉတီႈပီႈၼွင်ႉၶႃႈၼၼ်ႉ ပဵၼ်ၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ မႃးထႅင်ႈၶႃႈ ၼၼ်ႉယဝ်ႉ ဢမ်ႇတၢၼ်ႇလူႉၵေႃႈလႆႈလူႉၼႆဝႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃးတီႈ လုၵ်ႈတီႈပဵၼ်ၼၢင်းၾႃႉ ၼၢင်းလဝ်း ၼၢင်းႁၢင်ႈလီႁဵဝ်ၵေႃႈ လိုၼ်းသုတ်းၵေႃႈ မိူဝ်ႈလဵဝ်ပဵၼ်ၼီႈပဵၼ်သိၼ်ၵႂႃႇ ႁူဝ်ပၢၵ်ႇလၢၼ်ႉၶႃႈၼႃႇ ပီႈၼွင်ႉၶႃႈ။ ဢၼ်ၼႆႉၵေႃႈ လႆႈတွၼ်ႈသွၼ်ၶႃႈၼေႃႈ။ ဢူဝ်ႈ မၢင်ၵေႃႉၼႆႉ ပိူၼ်ႈၵေႃႈႁဵတ်းဢသင် ပဵၼ်ၵူၼ်းႁၢင်ႈလီႁၢင်ႈငၢမ်း ႁၢင်ႈၶိူင်ႈႁၢင်ႈ ယူႇမိူၼ်ၵူၼ်းမၢၵ်ႈၵူၼ်းမီး ႁဵတ်းၸိူင်ႉၼႆ လိုၼ်းသုတ်းၵေႃႈ ပဵၼ်ၼီႈပဵၼ်ၶွတ်ႇ ဢူဝ်ႈ လီၵူဝ်ၼႃႇ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဝႃႈ ၼၢင်းၼႆႉၵေႃႉလဵဝ်ၵူၺ်းၼႆၶႃႈဝႃႈၼႃႇ မၼ်းမီးလၢႆလၢႆၵေႃႉၶႃႈၼၼ်ႉ။ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈ မိူဝ်ႈပူၼ်ႉမႃးၵေႃႈ မီးၼၢင်းၸိူင်းၵေႃႉၼိုင်ႈ ႁၢင်ႈလီၼႃႇၼေႃႈ။ ဢူဝ်ႈ ၸႂ်ႈ ပေႃးဝႃႈၸၢတ်ႈပၢၼ်ၼႆႉတႄႉ ပေႃးတၼ်းၼၢင်းသထေးလူင်ၼေႃႈ ဢၼ်လွင်ႈၵိၼ်လွင်ႈယူႇလွင်ႈၸႂ်ႉ သႂ်ႇၵႃႈယႂ်ႇၶၼ်လူင်ႁႂ်ႈၼႆႉ လိုၼ်းသုတ်းၵေႃႈ ပဵၼ်ၼီႈပဵၼ်ၶွတ်ႇ ၼႃႈႁိူၼ်းၵေႃႈတႅၵ်ႇ မိူဝ်ႈလဵဝ်ၼႆႉၵေႃႈ လႆႈႁဵတ်းၵၢၼ်သၢႆႈၼီႈႁႂ်ႈၼႆႉ။ ၵွပ်ႈၼၼ်လႄႈ မၢင်ပွၵ်ႈမၢင်လႂ် ႁဝ်းၶႃႈတူၺ်းပိူၼ်ႈၼႆႉ ႁဝ်းယႃႇပေၼႅတ်ႈထၢင်ႇယႂ်ႇၶႃႈၼေႃႈ။ ယူႇႁေၸႂ်ႉၸၢႆႇ ၸွမ်းၼင်ႇၽဝၸၢတ်ႈပၢၼ်ၼၼ်ႉ ႁဝ်းမီးၼႆႉ ၵျေႃႇလိူဝ်သေပိူၼ်ႈယဝ်ႉၶႃႈၼေႃႈ။ မီးၸိူင်ႉႁိုဝ်ၵေႃႈ ယူႇၸိူင်ႉၼၼ် ၵိၼ်ၸိူင်ႉၼၼ်ႁႂ်ႈၼႆႉၼႃႇ ဢမ်ႇလူဝ်ႇၵႂႃႇထၢင်ႇယႂ်ႇ ယဝ်ႉၵေႃႈ ယႃႇပေၶွႆပိူၼ်ႈၼႃႇၼေႃႈ။ မၢင်ၵေႃႉၼႆႉ ၶဝ်ၵေႃႈမႃးၼႄပိူၼ်ႈဝႃႈ ႁဝ်းၼႆႉၸႂ်ႉၾူၼ်းၵႃႈၶၼ်ယႂ်ႇ ၸိူင်ႉၼၼ်ၸိူင်ႉၼႆၼႆ မၢင်ၵေႃႉၼႆႉ ၵႂႃႇၵူႈၼီႈယိမ်သိၼ်ပိူၼ်ႈႁေၵေႃႈ မႃးသိုဝ်ႉၸွမ်းႁေ ယင်းပဵၼ်ၵူၼ်းမီးၼီႈမီးသိၼ်ၵႂႃႇႁေၼႆႉ မၢင်ၵေႃႉၵေႃႈ ၼင်ႇႁိုဝ်တေၸၢင်ႈႁႃၶူဝ်းၶွင်ၵႃႈၶၼ်ယႂ်ႇမႃးၼႄ မႃးဢူတ်ႇမႃးၸွၼ်ႈၼႄပိူၼ်ႈလႆႈၼၼ်ႉၵေႃႈ ႁဵတ်းၵူႈမဵဝ်းၶႃႈၼေႃႈ။ လႅၼ်ပိူၼ်ႈႁႃႉ ၵဝ်းပိူၼ်ႈႁႃႉႁေၼႆႉ လိုၼ်းသုတ်းၵေႃႈ မၼ်းဢမ်ႇလွတ်ႈၶႃႈၼေႃႈ။ ဝူတ်ႈၵၢမ်ႇမၼ်းဝႃႈၼႆ မၼ်းမီးတႄႉ ႁဵတ်းၸိူင်ႉႁိုဝ်ၵေႃႈ လႆႈႁပ်ႉၸိူင်ႉၼၼ်ၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၸွမ်းၶွပ်ႈၶူဝ်း တီႈဢၼ်တေမီးလုၵ်ႈၼၼ်ႉ ၵူႈၵေႃႉလႄႈ ယိၼ်းၸူမ်းၽူႈဢၢၼ်ႇၶၢဝ်ႇယႂ်ႇၼမ်ၶႃႈ။ ဢေႃႈၶႃႈ ယိၼ်းလီၶႃႈ။ ဢၼ်ၼႆႉလမ်ႇလွင်ႈၶႃႈၼႃႇ ၶႂ်ႈႁႂ်ႈပီႈၼွင်ႉႁႅင်းၵၢၼ်ႁဝ်းၶႃႈ လႆႈႁပ်ႉႁူႉၶႃႈၼေႃႈ။ မၼ်းပဵၼ်သုၼ်ႇ ယဝ်ႉၵေႃႈ ႁႅင်းၵၢၼ်ၵေႃႈမီးသုၼ်ႇယူႇၼႆဝႃႈၼႃႇ။ ႁႅင်းၵၢၼ် မိူဝ်ႈလဵဝ်ၼႆႉ ပီႈၼွင်ႉႁႅင်းၵၢၼ်ၵေႃႈ ပိူၼ်ႈၵေႃႈႁႂ်ႈႁဵတ်းပဵၼ်ပရၵၼ်သင်ၶူမ်းယဝ်ႉ ၸွင်ႇမႅၼ်ႈၶႃႈ။ လိူဝ်သေဝႃႈပဵၼ်ၵူၼ်းႁဵတ်းၵၢၼ်ၼႂ်းႁိူၼ်း ႁဵတ်းၸိူင်ႉၼႆၼႃႇၼေႃႈ ၼႃႈၵၢၼ်တၢင်ႇၸိူဝ်ႉတၢင်ႇပိူင်ၼႆႉ ပိူၼ်ႈၵေႃႈႁႂ်ႈႁဵတ်းပဵၼ်ပရၵၼ်သင်ၶူမ်းယဝ်ႉ ႁဵတ်းလႄႈ ပီႈၼွင်ႉၶႃႈၵေႃႈ လႆႈၸၢႆႇယူႇၵူႈလိူၼ် ႁဵတ်းၼႆၶႃႈဢေႃႈ။ မၢင်ၵေႃႉၵေႃႈႁူႉသုၼ်ႇတူဝ်ၸဝ်ႈၵဝ်ႇၼေႃႈ မၢင်ၵေႃႉၵေႃႈဢမ်ႇႁူႉသုၼ်ႇတူဝ်ၵဝ်ႇ ႁဵတ်းၼႆႁႅဝ်ၵေႃႈ ႁဵတ်းႁႂ်ႈသုမ်းသုၼ်ႇၵႂႃႇ ႁဵတ်းၸိူင်ႉၼႆၵေႃႈမီးၼေႃႈ။ ယူႇတၢင်းယၢၼ်သေထွမ်ႇယူႇၵူႈၶၢဝ်းယၢမ်းၶႃႈ ယိၼ်းၸူမ်းၶႃႈ။ မႃးထႅင်ႈၶႃႈ ႁဝ်းတႄႉဢမ်ႇတွၼ်ႉလႃႇလူင်ဝႃႈ ထွမ်ႇသဵင်ဝၢၼ်သေႁၵ်းသေ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ မႅၼ်ႈတႄႉ ပီႈႁဝ်းၶႃႈတႄႉၵေႃႈ တေလႆႈဝႃႈ ပၼ်ဢဵၼ်ပၼ်ႁႅင်းယူႇတႃႇသေႇ ယဝ်ႉၵေႃႈ သူင်ႇၶေႃႈၵႂၢမ်းမႃးတူင်ႉတၵ်ႉယူႇတႃႇသေႇၼႆၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၼႆၶႃႈဢေႃႈ။ မႃးထႅင်ႈၶႃႈ လွင်ႈဢၼ်ပီႈၼၢင်းသၢႆမွၵ်ႇႁွမ်ႁဝ်းဢႃႈ ဢမ်ႇမီးတၢင်းယၢမ်ႈလၢတ်ႈၵႂၢမ်းႁၢႆႉၼႆႉ ႁဝ်းယိၼ်းႁၢၼ်ႉၸႂ်သေႁူမ်ၸူမ်းၸဝ်ႈဢေႃႈ။ ယိၼ်းၸူမ်းၼမ်ၼမ်ၶႃႈ။ ဢၼ်ႁဵတ်းလႆႈဝႃႈၼၼ်ၼႆႉ ၵၢၼ်လၢတ်ႈ ၵၢၼ်ႁၢင်ႈၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ မႂ်ႇသုင်ၵၢင်ဝၼ်း ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ပီႈၼွင်ႉမိူင်းပဵင်း မိူင်းပဵင်းထွမ်ႇယူႇၼႆၼေႃႈ။ ဢေႃႈၶႃႈ ပေႃးဝႃႈမိူင်းတႆးပွတ်းဢွၵ်ႇၶူင်းၼႃႇ ဢူဝ်းႁူဝ်း တၢင်းၵိၼ်တၢင်းယမ်ႉၼႆႉ လိူင်ႇၼႃႇၶႃႈၼေႃႈ။ ဢၼ်တႄႉမၼ်းၶႃႈၼႃႇ ၶႃႈဝႃႈပီႈၼွင်ႉတႆးႁဝ်းၵေႃႈ ၵတ်ႉၶႅၼ်ႇဢႃႈၶႃႈ လွင်ႈႁဵတ်းတၢင်းၵိၼ်တၢင်းယမ်ႉဢႃႈ ဢူဝ်း မၼ်းမီးၸွၼ်ႇမီးၸေးၶႃႈၼေႃႈ။ တၢင်းၵိၼ်ၵေႃႈ ပေႃးႁဝ်းမႃးတူၺ်းတၢင်းၵိၼ်တႆးႁဝ်းၶႃႈၼႆႉ မၼ်းၵေႃႈလီတေႃႇပၢႆးယူႇလီၼႃႇ မၼ်းပဵၼ်ၽၵ်းပဵၼ်ႁၢင်ႈႁႂ်ႈၼႆၵမ်ႈၼမ်ၼေႃႈ။ မႃးထႅင်ႈၶႃႈ ပေႃးမီးလွင်ႈၽဵင်ႇပဵင်းပဵၼ်ထမ်းတႄႉ ထုၵ်ႇလီတွတ်ႈယူႇၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉဝႃႈၵေႃႈ ႁဝ်းၶႃႈလူဝ်ႇတူၺ်းငဝ်းလၢႆးမၼ်းႁဵဝ်ၵေႃႈ ၶပ်ႉၶိုင်ၵႂႃႇၼၼ်ႉၶႃႈၼႃႇၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ သင်ဝႃႈၶေႃႈၵႂၢမ်းတွၼ်ႈလႂ်တီႈမၼ်းတူၵ်းႁူင်ႈတူၵ်းႁၢႆ ၶႃႈဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ၶႂၢင်းပၼ်ယႂ်ႇၼမ်ၶႃႈၼေႃႈ။ ယဝ်ႉၵေႃႈတႅမ်ႈမႃးလႆႈထႅင်ႈၼႆၶႃႈၼႃႇ။ မၢင်ပွၵ်ႈမၢင်လႂ် ၶေႃႈၵႂၢမ်းမၼ်းသွၼ်ႉႁႂ်ႈၼႆၼေႃႈ ႁဵတ်းႁႂ်ႈၶႃႈဢမ်ႇႁၼ် ႁဵတ်းၸိူင်ႉၼႆၼႃႇ။ ပီႈၼွင်ႉႁဝ်းၶႃႈ မၢင်ၵေႃႉထၢမ်မႃး ငဝ်းလၢႆးတီႈမိူင်းဢမေႇရိၵႃႇပဵၼ်ႁိုဝ် မိူဝ်ႈလဵဝ်ၼႆႉၼႃႇ တေယွၼ်းလၢတ်ႈၼႄၶႃႈ။ ပိူၼ်ႈၼႆႉ ၺွပ်းယူႇတိၵ်းတိၵ်းဝႃႈ ၵူၼ်းတီႈဢမ်ႇမီးဝတ်းဢမ်ႇမီးဝႂ် ဢမ်ႇၼၼ်ၵေႃႈ ၵူၼ်းဝတ်းဝႂ်ဢမ်ႇတဵမ်ထူၼ်ႈ ႁဵတ်းၸိူင်ႉၼႆၼႃႇ။ ပိူၼ်ႈၵူတ်ႇထတ်း ယဝ်ႉၵေႃႈ ပိူၼ်ႈတေၺွပ်းၶၢဝ်ႇၼႆႉ ဢွၵ်ႇမႃးၵူႈဝၼ်း ၵူႈဝၼ်းယဝ်ႉဝႃႈ ပီႈၼွင်ႉႁဝ်းၼႃႇ။ ၵွပ်ႈၼၼ်လႄႈ ၶႂ်ႈပၼ်ႁႅင်းၸႂ်ပီႈၼွင်ႉႁဝ်းၼေႃႈ။ ဢမ်ႇဝႃႈပီႈၼွင်ႉႁဝ်းၶႃႈ တေယူႇတီႈဝၢၼ်ႈလႂ်မိူင်းလႂ်ၵေႃႈယဝ်ႉ သင်ဝႃႈပီႈၼွင်ႉၶႃႈ ထူပ်းလွင်ႈတၢင်းတုၵ်ႉတၢင်းယၢပ်ႇၽိုတ်ႇဝႆႉယူႇၼႆၵေႃႈ ယႃႇပေၸႂ်လႄႇၶႃႈၼႃႇ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈမႃးတူၺ်းၵႂၢင်ႈၵႂၢင်ႈၼႆႉ မၢင်တီႈမၢင်တၢင်းၼႆႉ ဢူဝ်းႁူဝ်း ဢၼ်ပိူၼ်ႈထူပ်းတၢင်းယၢပ်ႇၽိုတ်ႇၵေႃႈ မၼ်းမီးၼႆၶႃႈၼေႃႈ။ မၼ်းမိူၼ်ၵၼ်ၵူႈတီႈၵူႈတၢင်းယဝ်ႉၼႆၶႃႈၼႃႇ ၼႂ်းလုၵ်ႈလုမ်ႈၾႃႉလူင်ၼႆႉၶႃႈၼႃႇ။ ၵူၼ်းတီႈပိူၼ်ႈၵျေႃႇလိူဝ်ႁဝ်းၵေႃႈမီး ပိူၼ်ႈတုၵ်ႉလိူဝ်ႁဝ်းၵေႃႈမီး ပိူၼ်ႈတုၵ်ႉမိူၼ်ႁဝ်းၵေႃႈမီး ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ယိၼ်းၸူမ်းၵူႈၵေႃႉတီႈထွမ်ႇႁႅင်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈၵၼ်ၶႃႈ။ မႂ်ႇသုင်ၶႃႈ။